ထွမ်ႇၶၢဝ်ႇၵမ်းလႂ်ၵေႃႈ ၶူဝ်းၶဵဝ်၊ ထွမ်ႇၶၢဝ်ႇၵမ်းလႂ်ၵေႃႈ SSPP၊ ထွမ်ႇၶၢဝ်ႇမိူဝ်ႈလႂ်ၵေႃႈ ၶူဝ်းၶဵဝ် SSPP ၼႃႈတီႈပွတ်းႁွင်ႇ ၼႃႈတီႈၵုမ်းၵမ်ဝၢၼ်ႈႁႆး။ ၵမ်းလႂ်ၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း၊ ၵမ်းလႂ်ၵေႃႈ တဵၵ်းတဵင်ပေႃႈမႄႈၵူၼ်းမိူင်း၊ ၵမ်းလႂ်ၵေႃႈ ၺွပ်းပေႃႈမႄႈၵူၼ်းမိူင်း ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ၵူတ်းလၢႆႉ ၵူတ်းသျႄး ပၼ်ဢိတ်းၶႃႈၼေႃႈ။ တႄႇဝႃႈ ဢၼ်ၼႆႉၵေႃႈ ၶႂ်ႈမႃးလၢတ်ႈလွင်ႈတႄႉၶႃႈၼေႃႈ၊ လွင်ႈတႄႉ SSPP ဢိတ်းၼိုင်ႈ ၼႆၶႃႈၼေႃႈ။ ပေႃးပီႈၼွင်ႉ ဢူၺ်းၵေႃႉၶဝ် တင်းမူတ်းတင်းသဵင်ႈ ပေႃးၶႂ်ႈႁူႉ SSPP ၶူဝ်းၶဵဝ်ဝၢၼ်ႈႁႆးၼႆႉၶႃႈၼႃႇ၊ ၸုမ်းၵဝ်ႈၵဝ်ႈ ၸုမ်းၶိင်းသႅင်ၾႃႉၶဝ်ၼႆႉၶႃႈၼေႃႈ၊ မၼ်းဢမ်ႇၸႂ်ႈတႆးယဝ်ႉၶႃႈ။ ပိူၼ်ႈသႂ်ႇၸရၢင်းဝႃႈ ၶဝ်တၢႆယဝ်ႉ ၼႆၶႃႈၼေႃႈ။ ၶႂ်ႈၽၢၵ်ႇထိုင် ပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းၶဝ် တင်းမူတ်းတင်းသဵင်ႈ မၼ်းဢမ်ႇၸႂ်ႈတႆးယဝ်ႉ။ ယႃႇပေဝႃႈသိုၵ်းတႆးၶႃႈလႃႈ၊ ၵူၼ်းၼင်ႇဝႃႈ သိူဝ်ႈၶူဝ်းၶဝ်ၼၼ်ႉၼႃႇ ၼိုင်ႈဢဝ်ပုင်ႇႁၢင်ႈမၼ်းၵူၺ်း၊ လွႆၵေႃႈမႃးသႂ်ႇ၊ ၸၢဝ်းၶိူဝ်းလႂ်ၵေႃႈမႃးသႂ်ႇလႄႈ သိူဝ်ႈၶူဝ်းၶဝ်ၼၼ်ႉ သိုၵ်း SSPP ဢႃႈ ၸုမ်းၵဝ်ႈၵဝ်ႈၼႆႉ ၸုမ်းၶိင်းသႅင်ၾႃႉၶဝ်ၼႆႉ တီႈၺႃးယိုဝ်းမိူဝ်ႈပီပူၼ်ႉမႃးၼႆႉ 2-3 ပီၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၸုမ်းသိုၵ်းဢၼ်ၼႆႉ ပိူၼ်ႈသႂ်ႇၸရၢင်းမၼ်းဝႃႈ ပဵၼ်ၸူၼ် ပဵၼ်ၵူၼ်းႁၢႆႉ ပဵၼ်ၵူၼ်းမိူၵ်ႈၵူၼ်းလိူင်ႇပႆယဝ်ႉ။ မၼ်းဢမ်ႇၸႂ်ႈသိုၵ်းတႆးယဝ်ႉၼႃႇ။ ၶႂ်ႈလၢတ်ႈထိုင်ပီႈၼွင်ႉႁဝ်းၶဝ် ၵူၼ်းဝၢၼ်ႈၵူၼ်းမိူင်းၶဝ် သူယူႇၼႂ်းၼႃႈတီႈပွတ်းၼၼ်ႉ သူယူႇၼႂ်းၼႃႈတီႈလႂ်ၵေႃႈယဝ်ႉ ပေႃးပဵၼ်ၼႂ်းၼႃႈတီႈ SSPP ၼႆႉ သတိလႃႈ။ ပေႃးဝႃႈ ၶဝ်တူၺ်းဢမ်ႇၸိုဝ်ႈဢမ်ႇၸႂ်ႈၼႆ ၶဝ်တိုၼ်းတေၺွပ်းသူၸဝ်ႈ၊ ၶဝ်တိုၼ်းတေၺွပ်းမတ်ႉသူၸဝ်ႈ ဢဝ်ၶဝ်ႈထွင်ႇ ၸႅတ်ႈထၢမ် ဢမ်ႇဝႃႈၵေႃႉလႂ်ၶႃႈ။ ပေႃးပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶဝ် တင်းတိုၵ်ႉဝႃႈ သိုၵ်း SSPP ၼႆႉ ႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းၼႆ မၼ်းၽိတ်းယဝ်ႉ၊ မၼ်းၽိတ်းယဝ်ႉ။ မၼ်းဢမ်ႇၸႂ်ႈႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းသေဢိတ်းဢႃႈ။ ၶၢဝ်းတၢင်းလၢႆပၢၵ်ႇႁဵင်ပီ ၶႂ်ႈဝႃႈဢမ်ႇၸႂ်ႈ ပၢၼ်သိုပ်ႇပၢၼ်မႃးၼႆႉ သင်ၸိူဝ်ႉဝႃႈ ႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းၼႆ မၼ်းလႆႈမႃးတဵမ်လႆႈယဝ်ႉႁႃႉ၊ လႆႈမႃးတဵမ်လႆႈယဝ်ႉ။ ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇႁူႉတူဝ် SSPP သိုၵ်းၶူဝ်းၶဵဝ်ဝၢၼ်ႈႁႆးဢိူဝ်ႈၼႆ ႁူႉယဝ်ႉၶႃႈလူး။ ၶဝ်ၵႂႃႇပွင်မၢၼ်ႈ ၶဝ်ၵႂႃႇပွင်တၢင်ႇၸၢဝ်းၶိူဝ်း ၼႂ်းၸဵတ်းၸုမ်းၼႆႉ ဢၼ်တီႈၶဝ်ႁဵတ်းယူႇၼႆႉ မၼ်းဢမ်ႇၸႂ်ႈၼႃႈတီႈပုၼ်ႈၽွၼ်းၶဝ်ဢႃႈ၊ မၼ်းပဵၼ်ၼႃႈတီႈပုၼ်ႈၽွၼ်းတၢင်ႇၸၢဝ်းၶိူဝ်း ပိူၼ်ႈမႃးဢၢပ်ႈပၼ်ၶဝ်ၵေႃႈ ၶဝ်လႆႈႁဵတ်းၵႂႃႇၸိူင်ႉၼၼ်ၼႃႇ။ ပွင်ႇၸႂ်ၶႃႈလႃႈ ပီႈၼွင်ႉတႆးႁဝ်း ပီႈၼွင်ႉၵူၼ်းမိူင်းတႆးႁဝ်း။ ပေႃးဝႃႈၶဝ်ႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းဢႃႈ ၶဝ်သမ်ႉတေၵႂႃႇဢဝ်တၢင်ႇၸၢဝ်းၶိူဝ်းမႃးပဵၼ်ယႂ်ႇပဵၼ်လူင် ယဝ်ႉၵေႃႈမႃးၵမ်ၸိူၵ်ႈၶဝ် မႃးယိပ်းၶဝ် မႃးၸႂ်ႉၶဝ် ႁႂ်ႈမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း မႃးမတ်ႉၵူၼ်းဝၢၼ်ႈၵူၼ်းမိူင်း မႃးယိုဝ်းၵူၼ်းဝၢၼ်ႈၵူၼ်းမိူင်းၼႆ ဝူၼ်ႉတူၺ်းလီလီ ထတ်းသၢင်တူၺ်းလီလီ။ ဢၼ်ၵၢၼ်ၶဝ်ႁဵတ်းယူႇၵူႈပီၵူႈပီ ၽၢၼ်ႇမႃး 10 ပီ 20 ပီ 50 ပီ 70 ပီ 80 ပီ 100 ပီၼႆႉ ၵူၼ်းၵူႈၵေႃႉၵေႃႈ တူၺ်းဢွၵ်ႇယဝ်ႉၶႃႈလႃႈ။ မၼ်းဢမ်ႇၸႂ်ႈႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်း၊ မၼ်းဢမ်ႇၸႂ်ႈႁဵတ်းၵၢၼ်ပုၼ်ႈတႃႇတႆးဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉ တႅၵ်ႇလႅင်းလီယဝ်ႉၶႃႈ။ ၸုမ်းၵဝ်ႈၵဝ်ႈ ၸုမ်းၶိင်းသႅင်ၾႃႉၶဝ်ၼႆႉ ပိူၼ်ႈသႂ်ႇၸရၢင်းမၼ်းဝႃႈ မၼ်းပဵၼ်ၸူၼ်ဢေႃႈ၊ ပဵၼ်ၵူၼ်းတီႈႁဵတ်းယႃႈမႃႉဢွၵ်ႇ၊ ပဵၼ်မုၵ်ႉၸုမ်းတီႈတႃႇတေသၢင်ႈယႃႈမႃႉဢွၵ်ႇပိုၼ်ၽႄႈ ၼႂ်းလုမ်းၵမ်ႇၽႃႇ ၼႂ်းမိူင်းၵမ်ႇၽႃႇ လၢႆမူႇလၢႆၸုမ်းသေ ၶဝ်မႃးႁူမ်ႈၵၼ်ၼႆႉ ၸုမ်းၼႆႉမၼ်းပဵၼ်ၸုမ်းတီႈဝႃႈ ႁဵတ်းယႃႈမႃႉဢွၵ်ႇ ၶၢႆဢွၵ်ႇ ဢမ်ႇဝႃႈတေသူင်ႇဝၢၼ်ႈလႂ်မိူင်းလႂ် ၵူႈတီႈတီႈၼႆႉ ပဵၼ်ငဝ်ႈမၼ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈႁဵတ်းပၢႆးမၢၵ်ႈမီးသုၼ်ႇတူဝ်ဝႆႉၶႃႈ။ ပိူၼ်ႈဢမ်ႇၸႂ်ႈႁဵတ်းၵၢၼ်ပုၼ်ႈတႃႇၵႅတ်ႇၶႄပေႃႈမႄႈၵူၼ်းမိူင်း ပုၼ်ႈတႃႇတေလုၵ်ႉၽိုၼ်ႉဢဝ်ဝၢၼ်ႈဢဝ်မိူင်းဢႃႈ။ တွင်းဝႆႉလီလီၶႃႈ။ တွင်းဝႆႉလီလီ တူၺ်းလီလီ ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ယူႇၵၢၼ်ၵိၼ် လွင်ႈယူႇလွင်ႈၵိၼ် လွင်ႈႁဵတ်းလွင်ႈသၢင်ႈၼႆႉ မၼ်းပႅၵ်ႇပိူင်ႈၵႂႃႇတင်းလၢႆ။ မၢၼ်ႈၵေႃႈ ၶဝ်ၵေႃႈဢဝ်ယိၼ်းၶျၢမ်းယေးၶႃႈလူး၊ မၢၼ်ႈၵေႃႈ ၶဝ်ႈမိူဝ်းယူႇၼႂ်းၼႃႈတီႈၵုမ်းၵမ်ၶွင် SSPP ဢႃႈ။ မၢၼ်ႈၵေႃႈသုတ်ႉၶဝ်ႈ သုတ်ႉၶဝ်ႈ ၶဝ်ၵေႃႈထွႆပၼ် ထွႆပၼ်ၼႆတိၵ်းဢႃႈ။ တူၺ်းၵၼ်ၼႆၶႃႈလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ၵမ်းလႂ်ၵေႃႈသိုၵ်းဝၢၼ်ႈႁႆး ၵမ်းလႂ်ၵေႃႈ SSPP ၵမ်းလႂ်ၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း။ ဝူၼ်ႉတူၺ်းလီလီၶႃႈလႄႈ။ သိူဝ်ႈၶူဝ်းၶဝ်ၼၼ်ႉ ၸႂ်ႈပဵၼ်သိုၵ်း RCSS ပဵၼ်သိုၵ်းၶူဝ်းၶဵဝ်ဢႃႈ၊ တႄႇဢၼ်လၢႆးႁဵတ်းလၢႆးသၢင်ႈၶဝ်ၼၼ်ႉၼႃႇ လၢႆးယူႇလၢႆးၵိၼ်ၶဝ်ၼၼ်ႉၼႃႇ မၼ်းပဵၼ်လၢႆးႁဵတ်းပုၼ်ႈတႃႇသုၼ်ႇတူဝ်ဢေႈ၊ ႁဵတ်းႁႂ်ႈမၢၵ်ႈမီးလီပဵၼ်ဢေႈ။ မွၵ်ႈၵႃႈၼႃႈၼႆႉ မၼ်းဢမ်ႇၸႂ်ႈဢဝ်ဝၢၼ်ႈဢဝ်မိူင်း၊ မၼ်းဢမ်ႇၸႂ်ႈထိင်းၵူၼ်းဝၢၼ်ႈၵူၼ်းမိူင်းလႄႈ ၵႅတ်ႇၶႄပေႃႈမႄႈၵူၼ်းမိူင်း၊ မၼ်းဢမ်ႇႁႄႉၵင်ႈပၼ်သေမဵဝ်းဢႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ပႆဝူၼ်ႉပိင်ႇၺႃႇ ဢွၵ်းဢေႃၶႅၼ်ႇတႄႉ တႄႇဝႃႈ လွင်ႈထတ်းသၢင်ႁဝ်းၶႃႈ ဢမ်ႇမႃးႁူမ်ႈၵၼ်ၼႆၵေႃႈ ၶဝ်ႈႁူမ်ႈၵၼ်ၼႆၵေႃႈ ထတ်းသၢင် ၼိုင်ႈ ၶႃႈတေလၢတ်ႈၼႄ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် သိုၵ်းဝၢၼ်ႈႁႆး SSPP ဢၼ်ဝႃႈၼႆႉ ၶဝ်လၢတ်ႈၽၢႆႇၼႃႈပိူၼ်ႈၵူၺ်း၊ ၶဝ်လၢတ်ႈၼႄပေႃႈမႄႈၵူၼ်းမိူင်းၵူၺ်း၊ ၶဝ်လၢတ်ႈၼႄပီႈၼွင်ႉၵူၼ်းတင်းၼမ် ၼႂ်းၵမ်ႇၽႃႇ ပိူၼ်ႈႁူႉဝႃႈၶဝ် ပိူၼ်ႈႁွင်ႉဝႃႈ လၢတ်ႈလီလီဢႃႈ၊ လၢတ်ႈလီလီ သမ်ႉႁဵတ်းႁၢႆႉႁၢႆႉဢႃႈ။ မၼ်းပဵၼ်ၸိူင်ႉၼႆဢႃႈ။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ်ၼႆႉ ဢမ်ႇႁူႉႁႃႉ၊ ဢၼ်တေပဵၼ်ၸႂ် RCSS ၵေႃႈလီ၊ ဢၼ်ပဵၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈလီ၊ ပေႃးဝႃႈၶဝ်ႁူႉၼႆ ၶဝ်တေၺွပ်းၵမ်းလဵဝ်၊ ၶဝ်တေဢမ်ႇဝႆႉ၊ ၶဝ်တေဢဝ်ၺွပ်းပႆၵေႃႈ ဢဝ်ၵႂႃႇၶင်ႁႂ်ႈ ပေႃးၶင်ယဝ်ႉၵေႃႈ ပေႃးဝႃႈပေႃႈမႄႈၵူၼ်းမိူင်းပီႈၼွင်ႉၶဝ်ၼႆႉ ႁူမ်ႈမိုဝ်းႁူမ်ႈၸႂ်ၵၼ်ယဝ်ႉၼႆ ၵႂႃႇထုတ်ႇဢဝ်၊ ၶဝ်တွင်ႈၵၢၼ်ငိုၼ်းၵူၺ်းလႄႈ၊ ၶဝ်တွင်ႈၵၢၼ်ငိုၼ်းၵူၺ်း။ တႄႇၵူၼ်းၼၼ်ႉၼႃႇ ၶဝ်ဢမ်ႇၶႂ်ႈလႆႈတႄႉတႄႉ၊ ၶဝ်တေၺွပ်းၵႂႃႇ ၵႂႃႇၶင်ႁႂ်ႈၵေႃႈ ႁႂ်ႈပေႃႈမႄႈၵူၼ်းမိူင်းၶဝ် ၵႂႃႇထုတ်ႇဢွၵ်ႇႁႂ်ႈ 20 30 သႅၼ်ၼႆ 100 သႅၼ်ၼႆ လႅဝ်ႉတႄႇၶဝ်တေယွၼ်းဢႃႈ။ မၼ်းပဵၼ်ၸိူင်ႉၼႆဢႃႈ။ ဢၼ်တီႈၶဝ်ယိုဝ်းတၢႆဢူႈပုၼ်ႈၸဝ်ႈၸိူဝ်းၼၼ်ႉၼႃႇ မၼ်းႁူမ်ႈၵၼ်တင်းလွႆဢႃႈၼၼ်ႉ၊ မၼ်းႁူမ်ႈၵၼ်တင်းလွႆသေႁဵတ်းဢႃႈ။ ဢၼ်ၼႆႉမၼ်းတႅၵ်ႇလႅင်းယူႇဢႃႈၶႃႈၼႆႉ။ ဢၼ်တီႈၺွပ်းၼၢင်းယိင်းၵႂႃႇ လွႆၺွပ်းၼၢင်းယိင်းၵႂႃႇ ဢၼ်ၼၢင်းယိင်းတီႈဢၼ်လႆႈၵႂႃႇထုတ်ႇဢွၵ်ႇမႃးၼၼ်ႉၵေႃႈ မၼ်းပႃးတင်းၶဝ်ယဝ်ႉဢႃႈ။ မၼ်းပႃးတင်းၶဝ် ၺွပ်းၵႂႃႇယဝ်ႉ။ ၺွပ်းၵႂႃႇၵေႃႈ တုၵ်းယွၼ်းပေႃႈမႄႈၵူၼ်းမိူင်းၶဝ်သေၵေႃႈ ၵႂႃႇယွၼ်းတွႆႇထႅမ်ဢဝ်ဢႃႈ။ ၶဝ်ၶႂ်ႈလႆႈၼႃႈလႆႈတႃၵူၺ်းလႄႈ၊ ၶဝ်ၶႂ်ႈလႆႈၼႃႈလႆႈတႃသေလႄႈ ၶဝ်ၵႂႃႇထုတ်ႇဢွၵ်ႇမႃးၵူၺ်းလႄႈ။ ပေႃးတေဝႃႈတႄႉတႄႉၼႆ လၢႆးဢၼ်ၺွပ်းၵူၼ်းမိူင်းတႆးၵႂႃႇၼႆႉ မၼ်းပႃးတင်း SSPP ဢႃႈ၊ မၼ်းပႃးတင်းသိုၵ်းၶူဝ်းၶဵဝ် ၼႃႈတီႈၵုမ်းၵမ်မၼ်းႁႆးဢႃႈ။ ယွၼ်ႉပိူဝ်ႈၸိူင်ႉၼၼ် လွၵ်းလၢႆးၶဝ်ၵၢင်ၵိၼ်ငိုၼ်းဢႃႈ၊ လွၵ်းလၢႆးၶဝ် ႁႂ်ႈပေႃႈမႄႈၵူၼ်းမိူင်းၶဝ် ဢဝ်ငိုၼ်းၵႂႃႇထုတ်ႇဢဝ်ဢႃႈ၊ မၼ်းပဵၼ်ၸိူင်ႉၼႆဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ပီႈၼွင်ႉတႆးႁဝ်းၶဝ်ၼႆႉ ဢမ်ႇႁူႉ။ မိူဝ်ႈလဵဝ်ၼႆႉ ၶိူဝ်းလႂ်ၶိူဝ်းၼိုင်ႈ ဢၼ်ယူႇၽၢႆႇလင်ၼႆႉ ပိူၼ်ႈလႆႈဢဝ်ငိုၼ်းထိုမ်ႈပၼ် ထိုမ်ႈပၼ် ထိုမ်ႈပၼ်၊ ၶႂ်ႈလႆႈ 100 ၼႆ ၶႂ်ႈလႆႈ 200 ၼႆ ၶႂ်ႈလႆႈ 100 လၢၼ်ႉၼႆ ၶႂ်ႈလႆႈၵွင်ႈလီလီ ၶႂ်ႈလႆႈၵွင်ႈၶႅမ်ႉၶႅမ်ႉၼႆ ပိူၼ်ႈလႆႈဢဝ်မႃးဢၢပ်ႈပၼ်ၶဝ်တိၵ်းတိၵ်းၵေႃႈ ပေႉၵိၼ်ၵူၼ်းမိူင်းတႆးဢႃႈ။ ၶဝ်လႆႈႁဵတ်းႁၢႆႉတေႃႇၵူၼ်းမိူင်းတႆးၶိုၼ်းဢႃႈ။ ၶဝ်ဢမ်ႇၸႂ်ႈႁဵတ်းၵၢၼ်ပုၼ်ႈတႃႇ ပေႃႈမႄႈၵူၼ်းမိူင်းဢႃႈ။ ဢၼ်ပဵၼ်လုၵ်ႈၼွင်ႉတပႄးၶဝ်ၼၼ်ႉၼႃႇ ဢမ်ႇႁူႉၶီႈၵႆႇၼမ်ႉမၢၵ်ႇသင်၊ ဢမ်ႇလႆႈယိပ်းၽူင်း ဢမ်ႇလႆႈယိပ်းထူဝ်းရသပ်း၊ ၶႄႈဝႃႈလႆႈၵိၼ်ၶဝ်ႈၸႅပ်းၸႅပ်းႁေ ၽႅပ်ႉတႃယႅပ်းယႅပ်းႁေ ယူႇၵိၼ်တုၵ်ႉၵိၼ်ယၢၵ်ႈ မွၵ်ႈၵႃႈၼၼ်ႉၵူၺ်း။ ၵူၼ်းဝၢၼ်ႈၵူၼ်းမိူင်းႁဝ်း ဢၼ်ယူႇၼႂ်းမိူင်းတႆးပွတ်းႁွင်ႇၼႆႉ ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းသင်၊ ႁူႉဝႃႈထႆႁႆႈႁေ ထႆၼႃးႁေ တီႈႁႆႈႁေ ၽဝ်ႁႆႈလိုမ်းႁေ မွၵ်ႈၵႃႈၼၼ်ႉၵူၺ်း။ ဢမ်ႇမေႃလိၵ်ႈ မေႃလိၵ်ႈၵေႃႈ ဢမ်ႇဢၢၼ်ႇၵၢၼ်ဝၢၼ်ႈၵၢၼ်မိူင်း ဢမ်ႇႁူႉ။ ပေႃးပိူၼ်ႈၵဵပ်းသိုၵ်းမႃး ပိူၼ်ႈႁွင်ႉသိုၵ်းမႃးၵေႃႈ ၸမ်ပဵၼ်လႆႈၵႂႃႇ ၵႂႃႇႁဵတ်းသင်လႃႇ ဝႃႈၵႂႃႇႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းဝႃႈ မၼ်းၸႂ်ႈတီႈလႂ်။ ၵႂႃႇယူႇၸွမ်းႁူဝ်ၸွမ်းလွႆ ၵႂႃႇႁဵတ်းၶူဝ်းၶဝ်ဝႆႉ ၵႂႃႇႁဵတ်းႁႂ်ႈ ပဵၼ်ၵူၼ်းၸႂ်ႉၶဝ်ဝႆႉၼႃႇ၊ ၶိုၼ်းမႃးယိုဝ်းတႆးၶိုၼ်းၼႃႇ၊ မႃးပေႉၵိၼ်တႆးၶိုၼ်းလႄႈ၊ ၶိုၼ်းမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၶိုၼ်းလႄႈ။ ပေႃးဢမ်ႇႁဵတ်းၸွမ်းၶမ်းသင်ႇၵေႃႈ ၶဝ်ၵေႃႈတၢႆလႄႈ။ ဝူၼ်ႉလႆႈလီလီၶႃႈ ပီႈၼွင်ႉဢူၺ်းၵေႃႉၶဝ်။ ၵဝ်ၶႃႈလႆႈယၢမ်ႈလႄႇမႃး ယၢမ်ႈယူႇမႃး ႁၼ်ၽၢႆႇတႂ်ႈတႃၵမ်းလဵဝ်။ ၵေႃႉလႂ်ဢမ်ႇႁဵတ်းၸွမ်း ဢၼ်တီႈၶဝ်သင်ႇၼႆၵေႃႈ ၶဝ်ၵေႃႈၵဵပ်းပႅတ်ႈၵူၺ်း၊ ပေႃးပၢႆႈဢမ်ႇတၼ်းၵေႃႈ ပေႃးပၢႆႈဢမ်ႇလွတ်ႈၵေႃႈ မၼ်းၵေႃႈၼၼ်ႉၵူၺ်း။ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ယႃႇပေဝူၼ်ႉဝႃႈ မၼ်းပဵၼ်သိုၵ်းတႆး ပုၼ်ႈတႃႇၵႅတ်ႇၶႄဝၢၼ်ႈမိူင်း ပုၼ်ႈတႃႇၵႅတ်ႇၶႄပေႃႈမႄႈၵူၼ်းမိူင်းဢႃႈ။ မိူဝ်ႈလဵဝ်ၼႆႉ ႁၼ်တဵမ်တဵမ်ဢႃႈၼေႃႈ။ သိုၵ်း ၸီႇ သိုၵ်းၶူဝ်းလၢႆးၼႆႉ ႁၵ်ႉပေႃႈမႄႈၵူၼ်းမိူင်း ၵႅတ်ႇၶႄပေႃႈမႄႈၵူၼ်းမိူင်း ႁၵ်ႉၽႅၼ်ႇလိၼ် ဢၼ်ၶႂၢၵ်ႈဢဝ်ႁႂ်ႈၼႂ်းၽႅၼ်ႇလိၼ်ၼႂ်းမိူင်းတႆး ႁႂ်ႈပေႃးလႆႈၵွၼ်းၶေႃၼႆႉ ၶဝ်သမ်ႉဢမ်ႇသူၼ်ၸႂ်ၶႃႈလူး၊ ၶဝ်သမ်ႉယိုဝ်းပႅတ်ႈၶူဝ်းလၢႆးတိၵ်းတိၵ်းလူး။ ႁဝ်းမႃးၼႃႈတီႈ ဢႃႇၸီႇ ၶူဝ်းလၢႆး သိုၵ်းလွႆတႆးလႅင်း ပူၼ်ႉၶဵတ်ႇမိူဝ်းဝၢၼ်ႈႁႆး ပေႃးတေဝႃႈတႄႉတႄႉၼႆႉ ႁဝ်းပဵၼ်တႆးၼင်ႇၵၼ်ၼႃႇ မၼ်းၵေႃႈယူႇႁူမ်ႈၵၼ်လႆႈၶႃႈလႄႈ။ ၼၼ်ႉဢမ်ႇယွမ်းႁပ်ႉလူး။ ပေႃးၶဝ်ႈၵႂႃႇၼႆၵေႃႈ ၶဝ်ၵေႃႈငွႆးယိုဝ်းပႅတ်ႈ ၵဵပ်းပႅတ်ႈ ၵဵပ်းပႅတ်ႈ ၸိူင်ႉၼႆၵူၺ်းလႄႈ။ ယႃႇပေတႅမ်ႈလူင်းလႄႈ ပီႈၼွင်ႉတႆးႁဝ်းၶဝ် ဢၼ်ပဵၼ်လိၵ်ႈပဵၼ်လၢႆး ဢၼ်တေသႄႉ တပ်ႉသိုၵ်းဝၢၼ်ႈႁႆး ၶိင်းသႅင်ၾႃႉၶဝ်ၸိူဝ်းၼႆႉ ၽႂ်သေဢမ်ႇဝႃႈ ယႃႇပေတႅမ်ႈလူင်းဢႃႈ။ တႅမ်ႈဝႃႈ မၼ်းထူးသင် မၼ်းၵႂႃႇၶဝ်ႈႁူးၵူၼ်ႈၶဝ် မၼ်းၵႂႃႇၶဝ်ႈႁူးႁူၶဝ်။ တူၺ်း တႅမ်ႈၵေႃႈ မၼ်းၶႄႉလႆႈၶႄႉတႅမ်ႈၵူၺ်း မၼ်းဢဝ်သုၼ်ႇသဵၼ်ႈသၢၼ်ပႅတ်ႈၵူၺ်း။ ၽိူဝ်ႇတႃႇႁဝ်းၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းဢေႃႈၵေႃႈ မႃးပဵၼ်ၸႂ် RCSS ဢေႃႈ ၸႂ်သိုၵ်းၶူဝ်းလၢႆးဢေႃႈ ႁူမ်ႈၵၼ်ၼပ်ႉမိုၼ်ႇၼပ်ႉသႅၼ်ၼပ်ႉလၢၼ်ႉၼႆၵေႃႈ တေႃႇသူႈဢေႃႈ မွၵ်ႈၵႃႈၼၼ်ႉၵူၺ်းဢႃႈ။ ဝၼ်းမိူဝ်ႈၼႆႉ ပေႃးတေဝႃႈ တႅမ်ႈလိၵ်ႈဢေႃႈ SSPP ဢေႃႈ ပဵၼ်ၼႆႉဢေႃႈ ပဵၼ်ၼႆၼႆႉ မၼ်းၵႂႃႇၶဝ်ႈႁူးၵူၼ်ႈၶဝ်လူး မၼ်းၵႂႃႇၶဝ်ႈႁူးႁူၶဝ်လူး ၶဝ်ၵေႃႈဢမ်ႇတူၺ်းလူး။ ဢၼ်ပဵၼ်လုၵ်ႈၼွင်ႉတပႄး ဢၼ်တီႈပဵၼ်ႁူဝ်ၶဝ် ဢၼ်တီႈမႃးယိုဝ်းၸိူဝ်းၼၼ်ႉ ၶဝ်ဢမ်ႇလႆႈလဵၼ်ႈၾူၼ်း ၶဝ်ဢမ်ႇလႆႈလဵၼ်ႈ ထူဝ်းရသပ်း ၶဝ်ဢမ်ႇႁူႉၶီႈၵႄႇၼမ်ႉမၢၵ်ႇၼႆၸိူဝ်းၼႆႉ ၶဝ်ဢမ်ႇပၼ်လဵၼ်ႈ ၶဝ်ဢမ်ႇပၼ်တူၺ်း။ ဢၼ်တေလႆႈတူၺ်းၼႆႉ မၼ်းတေလႆႈတူၺ်းၶုၼ်ႁၢၼ် သိုၵ်းႁၢၼ် ဢၼ်တီႈပဵၼ်မီးၸၼ်ႉမီးၸွမ်ဢႃႈ ဢၼ်တေလႆႈငိုၼ်းပဵၼ်ပိုပ်ႉပဵၼ်ပိုပ်ႉဢႃႈ ပိူၼ်ႈတေမႃးဢၢပ်ႈပၼ်ၶဝ်ဢႃႈ။ 7 ဝၼ်းတေလႆႈထုၵ်ႇၼိုင်ႈပွၵ်ႈၼႆႉ 1 လိူၼ်တေလႆႈထုၵ်ႇၼိုင်ႈပွၵ်ႈၼႆႉ ပၢၵ်ႇသႅၼ်ၼႆႉ သွင်သၢမ်ပၢၵ်ႇၼႆႉ မၼ်းပဵၼ်ၸိူင်ႉၼႆၵူၺ်း။ မၢၵ်ႇပၢဝ်ႉပၢႆမၼ်းတႄႉ ဢမ်ႇႁူႉၶီႈၵႄႇၼမ်ႉမၢၵ်ႇႁင်း လႆႈၵိၼ်ဢမ်ႇႁူႉ ဢမ်ႇလႆႈၵိၼ်ဢမ်ႇႁူႉ ဝႃႈပိူၼ်ႈႁဵတ်းၵၢၼ်ၸိူဝ်ႉၶိူဝ်း ဝႃႈႁဵတ်းၵၢၼ်ဝၢၼ်ႈမိူင်းဢႃႈ ၸိုဝ်ႈမၼ်းၵူၺ်း ပိူၼ်ႈလွၵ်ႇဢဝ်ၵူၺ်း ပိူၼ်ႈလၢတ်ႈၵႂၢမ်းႁၢင်ႈလီၵူၺ်း။ ၶႃႈလႆႈလၢတ်ႈဝႆႉသိုဝ်ႈသိုဝ်ႈလႃႈ။ ဝၼ်းၸဝ်ႉၶဝ်ဝႃႈ ဢလူဝ်း ဢဵင်ႇၸဝ်ႈပၢင်ၾႃႉလႄႈ ၸဝ်ႈသိုၵ်းၸၢႆးသူႉဝႃႈ ၸဝ်ႈၼၼ်ႉၼႃႇ ၸဝ်ႈၼႆႉဢႃႈ ၸိင်ႇၸိင်ႇလႄႈ ၶဝ် ပေႃးၶဝ်ၶႂ်ႈႁၵ်ႉဝၢၼ်ႈႁၵ်ႉမိူင်း ၶဝ်ၶႂ်ႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းၶဝ်ဢႃႈ ငၢႆႈၼိတ်ႉလဵဝ်ဝႆႉ။ ၵူၺ်းၵႃႈ ၶဝ်သမ်ႉဝႃႈ လႆႈတူၵ်းလူင်းၵၼ်ဝႆႉယဝ်ႉၼႆႉ တီႈလိၼ်ၼၼ်ႉ မၼ်းလႆႈပဵၼ်တီႈလိၼ်ၽႂ်ႁႃႉလႃႇ။ ၶႃႈဝူၼ်ႉဝႃႈ တီႈလိၼ်ဢၼ်သိုၵ်းၶူဝ်းၶဵဝ် ၵုမ်းထိင်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၽႅၼ်ႇလိၼ်ၼႂ်းမိူင်းတႆးဢႃႈ မိူဝ်ႈလဵဝ်ၼႆႉ။ ပေႃးမၼ်းပဵၼ်ၽႅၼ်ႇလိၼ်ၼႂ်းမိူင်းတႆးၼႆႉ ႁဝ်းတေမႃးပေႉၵိၼ်ၵူၼ်းမိူင်းတႆးႁဵတ်းသင်၊ ႁဝ်းၸင်ႇတေမႃးယိုဝ်းတႆးႁဵတ်းသင်။ မၼ်းပဵၼ်ၽႅၼ်ႇလိၼ်ပိူၼ်ႈၵႂႃႇယဝ်ႉ ဝၼ်းမိူဝ်ႈၼႆႉ။ ဢၼ်တီႈႁဵတ်းသိုၵ်းယူႇမိူဝ်ႈလဵဝ်ၼႆႉ ဢၼ်ပဵၼ်သိုၵ်းၼႃႈတီႈၵုမ်းၵမ်ဝၢၼ်ႈႁႆးယိပ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်သိုၵ်းဢီႈသင်၊ မၼ်းဢမ်ႇၸႂ်ႈသိုၵ်းတႆးယဝ်ႉ။ ပေႃးမၼ်းသိုၵ်းတႆး မၼ်းပေႉၵိၼ်ၵူၼ်းမိူင်းလူး၊ ဢမ်ႇယိုဝ်းၵူၼ်းမိူင်းလူး၊ ဢမ်ႇယိုဝ်းတႆးတေႃႇတႆးလူး။ မၼ်းဢမ်ႇၸႂ်ႈတႆးတႆးယဝ်ႉ၊ မၼ်းၶႄႉဝႃႈ ဢဝ်ၸိုဝ်ႈဢဝ်သဵင်မၼ်း မွၵ်ႈၵႃႈၼၼ်ႉၵူၺ်းလႄႈ။ တူၺ်းၶႃႈလူး၊ မၢၼ်ႈၶဝ်ႈၵႂႃႇတိတ်းတင်ႈတပ်ႉတီႈလႂ်ၵေႃႈယဝ်ႉ၊ မၢၼ်ႈၶဝ်ႈၵႂႃႇၵႃႈလႂ်ၵေႃႈ ၶဝ်ၵေႃႈပၼ်ၶဝ်ႈဢႃႈ၊ ယူႇၸွမ်းၵၼ်ဢႃႈ ဝၼ်းမိူဝ်ႈၼႆႉ။ ဝူၼ်ႉႁႂ်ႈလီလီၶႃႈလႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း။ ဝူၼ်ႉႁႂ်ႈလီလီၶႃႈ။ ဢမ်ႇဝႃႈတေယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ၊ ပေႃးဝႃႈပဵၼ်ၼႃႈတီႈပွတ်းႁွင်ႇၼႆႉ ၶဝ်ၵေႃႈတေဢမ်ႇသႄႉ ၶဝ်ၵေႃႈတေဢမ်ႇၼႄး။ ၶဝ်ၵေႃႈ ပေႃးဝႃႈၶဝ်ပဵၼ်ၵူၼ်းၵႆႉပုၼ်ႉၼႆ တေသႄႉတေၼႄး မၼ်းၵေႃႈဢမ်ႇလႆႈဢႃႈလႄႈ။ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း တိူၵ်ႈႁႆႈလွၵ်းၼႃး ၶဝ်ၵေႃႈမီးဝႆႉၵႆႉပုၼ်ႉလႄႈ။ ယွၼ်ႉပိူဝ်ႈဝႃႈၸိူင်ႉၼၼ်လႄႈ တိူၵ်ႈႁႆႈလွၵ်းၼႃး တီႈလိၼ် တီႈႁိူၼ်း တီႈယေးၼၼ်ႉ မၼ်းဢဝ်ပၢႆႈဢမ်ႇလႆႈ။ ၸမ်ပဵၼ်လႆႈယွမ်းၵၼ်လႃႈ။ ပေႃးပၢႆႈၼႆၵေႃႈ သုမ်းၶႃႈလႄႈ။ ယွၼ်ႉပိူဝ်ႈၸိူင်ႉၼၼ် လၢႆးႁဵတ်းသိုၵ်း လၢႆးပိုၼ်ၽႅၼ်ၵၢၼ်ဝၢၼ်ႈၵၢၼ်မိူင်းၼႆႉ ၶဝ်တူၵ်းလူင်းၵၼ်မႃး ၶဝ်တင်ႈပဵၼ် 10 ပီယဝ်ႉ။ ၶဝ်ယင်းတိုၵ်ႉမႃးႁူႉၶဝ်တင်ႈမိူဝ်ႈ 4-5 ပီ 2-3 ပီ 4-5 လိူၼ် ဝၼ်းသွင်ဝၼ်း မွၵ်ႈၼႆႉၵူၺ်း။ ပိူၼ်ႈဢဝ်တူၵ်းလူင်းၵၼ်မႃးလႆႈပဵၼ် 10 ပီပၢႆယဝ်ႉ။ ပိူၼ်ႈႁူမ်ႈၵၼ်မႃး ၵူၺ်းၵႃႈ ဝၼ်းမိူဝ်ႈၼၼ်ႉ ပိူၼ်ႈပႆႇငိတ်ႈတႆးလႄႈ ပိူၼ်ႈပႆႇပေႉၵိၼ်ၵူၼ်းမိူင်းလႄႈ ပိူၼ်ႈပႆႇၺွပ်းၶေႃးၶဝ်လႄႈ ပိူၼ်ႈပႆႇဢဝ်တႄႉလႄႈ ဝၼ်းမိူဝ်ႈၼႆႉ ပိူၼ်ႈဢဝ်တႄႉယဝ်ႉၶႃႈလႄႈ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းဝၢၼ်ႈၵူၼ်းမိူင်းႁဝ်းၶဝ် ပီႈၼွင်ႉႁဝ်းၶဝ် ၵမ်းလႂ်ၵေႃႈ ၶူဝ်းၶဵဝ် ၵမ်းလႂ်ၵေႃႈ SSPP ၵမ်းလႂ်ၵေႃႈ ယိုဝ်းပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈသဵင်ၶၢႆယႃႈၶၢၼ်း ဢမ်ႇဝႃႈၶိင်းႁဵင်ၶိင်းၵၢင်ႉ ၶဝ်ၵေႃႈၺွပ်းၵႂႃႇ မၼ်းၵေႃႈႁူမ်ႈၵၼ်ၵႃႈလႄႈ မၼ်းၵေႃႈႁူႉၵၼ်မူတ်းၵႃႈလႄႈ။ ပေႃးဢမ်ႇႁူႉၵၼ်မူတ်း မဵဝ်းၵၢၼ်သိုၵ်းၵၼ်ဝႃႈၼၼ်ႉ ငဝ်ႈၸိုင်ႈမၼ်းသင်ႇမႃးလူး။ ပေႃးငဝ်ႈၸိုင်ႈမၼ်းသင်ႇမႃးၼႆ မၼ်းႁဵတ်းဢမ်ႇလႆႈလူး။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ၶႂ်ႈႁႂ်ႈပီႈၼွင်ႉပေႃႈမႄႈၵူၼ်းမိူင်းႁဝ်းၶဝ် ႁူႉတူဝ်သေၵမ်းၶႃႈလႃႈ။ မၼ်းဢမ်ႇပိူင်ႈတင်းမၢၼ်ႈၼေႃႈ၊ ၵူၺ်းၵႃႈ ၶဝ်ယင်းပႆႇႁုပ်ႈၸူးၵၼ် မွၵ်ႈၵႃႈၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ပေႃးၽႂ်ပဵၼ် ၸႂ်ဢႃႇၸီႇႁိုဝ် ၽႂ်ပဵၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇၵမ်ႉထႅမ်ၶဝ်မိူဝ်း ဢမ်ႇၸွႆႈထႅမ်ၶဝ်ႁိုဝ် ဢမ်ႇႁၼ်လီတေႃႇၶဝ်ႁိုဝ်ၼႆ ၶဝ်တေၺွပ်းၵႂႃႇ ၺွပ်း ၺွပ်း ၺွပ်းၵႂႃႇ ၵေႃႈၵမ်းၼႆႉ ၸႂ်ႉၵူၼ်းဝၢၼ်ႈၵူၼ်းမိူင်းၵေႃႈ ဢဝ်မႃးငိုၼ်းသူ 100 သႅၼ်ၼႃႇ ဢဝ်မႃးငိုၼ်းသူ 50 သႅၼ်ၼႃႇ ဢဝ်မႃးငိုၼ်းသူ ၵႃႈၼၼ်ႉၵႃႈၼႆႉဢႃႈ ပေႃးဢမ်ႇမႃးထုတ်ႇၵေႃႈ ၵူၼ်းၵေႃႉၼႆႉတေတၢႆဢႃႈ ၼႃႇ။ ၽႅၼ်ၵၢၼ်ၶဝ်တေၶႂ်ႈလႆႈငိုၼ်းယၢင်ႇလဵဝ်ဢႃႈ။ ၶဝ်ဢမ်ႇဝူၼ်ႉဝႃႈ ၶဝ်ၶႂ်ႈလႆႈဝၢၼ်ႈမိူင်း ၵႅတ်ႇၶႄပေႃႈမႄႈၵူၼ်းမိူင်းဢႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈလၢတ်ႈမွၵ်ႈၵႃႈၼႆႉၶႃႈၼေႃႈ။ ထိင်းသႅင်ၾႃႉ ၸုမ်းၵဝ်ႇၵဝ်ႇ သူယႃႇပေဝူၼ်ႉဝႃႈ မၼ်းပဵၼ်သိုၵ်းတႆးဢႃႈ ဝၼ်းမိူဝ်ႈၼႆႉ။ မၼ်းၸႂ်ႈဢႃႈ။ ပေႃးမၼ်းပဵၼ်ၵူၼ်းမိူင်းတႆး ပေႃးမၼ်းႁဵတ်းၵၢၼ်ပုၼ်ႈတႃႇတႆး မၼ်းတေမႃးပေႉၵိၼ်ၵူၼ်းမၼ်း ၵူၼ်းမိူင်းယၢင်ႇ တေမႃးယိုဝ်းတႆးယၢင်ႇ။ ဢလူဝ်း ၸဝ်ႈပေႃႈမႄႈၵူၼ်းမိူင်းႁဝ်းၶဝ် သူသမ်ႉဢမ်ႇႁူႉ ဢဝ်လုၵ်ႈသူပၼ်ၵႂႃႇႁဵတ်းသိုၵ်းတိၵ်းတိၵ်း ဢဝ်ပၼ်ၼႃႇႁဵတ်းသိုၵ်းတိၵ်းတိၵ်း ၽိူဝ်ႇတႃႇၸႂ်ႉပၢႆႈၵၼ်လႃႈ။ ပေႃးဢမ်ႇပၢႆႈၵေႃႈ တႆးတေႃႇတႆးၵေႃႈ ယိုဝ်းၵၼ်တိၵ်းတိၵ်းဢႃႈ မၼ်းၵေႃႈတၢႆၼႂ်းဢူင်ႈမိုဝ်းတႆးၼင်ႇၵၼ် မၼ်းၵေႃႈယုပ်ႈယွမ်းၵႆလႄႈ။ ၼႃႈတီႈပွတ်းႁွင်ႇႁႃႉ ၼႃႈတီႈၵုမ်းၵမ် တၢင်းဝၢၼ်ႈႁႆးႁႃႉ ဢမ်ႇဝႃႈပီႈၼွင်ႉယၢင်း ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉၸၢဝ်းၶိူဝ်းလႂ်လႄႈ ပေႃးဝႃႈၶဝ်ပႆႇဢဝ်ၵႂႃႇႁဵတ်းသိုၵ်းလႄႈ ၵဵမ်းတူဝ်ပၢႆႈၵၼ်လႃႈ။ ပေႃးဢမ်ႇပၢႆႈၵေႃႈ တေႁဵတ်းႁႂ်ႈတႆးယိုဝ်းၵၼ်ၵူၺ်း ဢဝ်ၵၼ်တၢႆၵူၺ်း ဢမ်ႇထူးႁၢင်ႈ။ ဝၼ်းမိူဝ်ႈၼႆႉ ဢလူဝ်း ၵူၼ်းဝၢၼ်ႈၵူၼ်းမိူင်းၵေႃႈ ၶဝ်ယိုဝ်းတိၵ်းတိၵ်းၵႃႈလူး ၶဝ်ဢမ်ႇဝႆႉဢႃႈလႄႈ ၺွပ်းဢႃႈ ၶိင်းႁိင်ဝႃႈ ၺွပ်းၶိင်းၵၢင်ႉဝႃႈ ၺွပ်းတီႈၵူၼ်းဢမ်ႇမီးတၢင်းသူႈၸိူဝ်းၼႆႉ ၺွပ်းဢဝ်ၵႂႃႇယင်းဢႃႈ ၺွပ်းဢဝ်ၵႂႃႇ ႁႂ်ႈဢဝ်ငိုၼ်းၵႂႃႇထုတ်ႇဢဝ်ဢႃႈ ႁႂ်ႈဢဝ်ငိုၼ်းၵႂႃႇပၼ်ၶဝ်ဢႃႈ။ ဢလူဝ်း တူၺ်းၶၢဝ်ႇမိူဝ်ႈလႂ်ၵေႃႈ ပီႈၼွင်ႉတႆးၶဝ် ဢွၼ်ၵၼ်တႅမ်ႈလိၵ်ႈလူင်း တႅမ်ႈလိၵ်ႈလူင်းဢႃႈ မၼ်းၵေႃႈၶဝ်ႈၶီႈၵႆႇၼမ်ႉမၢၵ်ႇႁၢင်ႈ ဢမ်ႇၶဝ်ႈႁူးၵူၼ်ႈၶဝ် ဢမ်ႇၶဝ်ႈသမွင်ၶဝ်ဢိတ်း ပေႃးၸိူင်ႉၼႆ ၵူၼ်းႁဝ်းၼႆႉ ဢၼ်ၵႂႃႇႁဵတ်းလုၵ်ႈၼွင်ႉတပႄး ဢၼ်ၵႂႃႇပဵၼ် သိုၵ်းႁၢၼ်ၼၼ်ႉ ပႂ်ႉၸွမ်းၼင်ႈ ၸွမ်းလွႆ ၸွမ်းသဵၼ်ႈတၢင်းသၢႆတၢင်းဢႃႈ ၸွမ်းတပ်ႉၸိူဝ်းၼႆႉ ၵမ်ႈၽွင်ႈတႄႉ ဢမ်ႇႁူႉဝႃႈ ႁဝ်းႁဵတ်းၵၢၼ်ပုၼ်ႈတႃႇၸိူဝ်ႉၶိူဝ်း မၼ်းၸႂ်ႈၺႃးလွၵ်ႇ ဝၼ်းမိူဝ်ႈၼႆႉ။ ၵမ်ႈၽွင်ႈ ဢၼ်ပွင်ႇၸႂ်တႄႉ ပုၼ်ႈပၢႆႈတိၵ်းတိၵ်းဢႃႈ။ ဢၼ်တီႈဢၼ်ပႆႇႁူႉ ၶီႈၵႆႇၼမ်ႉမၢၵ်ႇၼၼ်ႉ ၺႃးထုၵ်ႇလွၵ်ႇၸႂ်ႉတိၵ်းတိၵ်းၼႆႉ တင်းတိုၵ်ႉၸူဝ်ႈပႆႇတၢႆၼႆႉ တင်းတိုၵ်ႉတေလႆႈယိုဝ်း တိုၵ်ႉတေလႆႈႁဵတ်းတိၵ်းတိၵ်းဢႃႈ။ ပေႃးတၢႆၵေႃႈယဝ်ႉဢႃႈ။ မၼ်းပဵၼ်ၸိူင်ႉၼႆ ပိူၼ်ႈသႂ်ႇၸရၢင်းမၼ်းဢဝ်ၶႃႈၼၼ်ႉ။ ပီႈၼွင်ႉဢူၺ်းၵေႃႉၶဝ် ယႃႇပေဝူၼ်ႉဝႃႈ ပဵၼ်သိုၵ်းတႆးႁဝ်းဢိူဝ်ႈ ပဵၼ်သိုၵ်းတႆးႁဝ်းဢိူဝ်ႈၼႆ မၼ်းၸႂ်ႈသိုၵ်းတႆးႁဝ်း။ သိုၵ်းတႆးႁဝ်းၼႆႉ မၼ်းႁၵ်ႉၵူၼ်းဝၢၼ်ႈၵူၼ်းမိူင်းလူး မၼ်းႁၵ်ႉၽႅၼ်ႇလိၼ်ႁဝ်းလူး။ ႁႃး ၵူၼ်းဝၢၼ်ႈၵူၼ်းမိူင်းၶဝ် ၽွင်ႈဢမ်ႇႁူႉ။ ၸင်ႇဝႃႈဝႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ ၶႃႈၵေႃႈ ပဵၼ်ၵူၼ်းပွတ်းပုၼ်ႉမႃး ပၢႆႈမႃး ပႃးတင်းတူဝ်ၶႃႈၼႆႉ ၶဝ်ၺွပ်း ၵူၺ်းၵႃႈ ၶႃႈပၢႆႈလွတ်ႈလႆႈလႄႈ ၶႂ်ႈမွၵ်ႇႁႂ်ႈၶႃႈၼႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း။